မႂ်ႇသုင်ၶႃႈ ပီႈၼွင်ႉၽူႈၵမ်ႉထႅမ်ပၼ်ႁႅင်း ထွမ်ႇငိၼ်းတီႈၼႂ်းတွၼ်ႈၶၢဝ်ႇငၢဝ်းၶႃႈ ဝၼ်းမိူဝ်ႈၼႆႉတင်းသဵင်ႈၶႃႈ။ ပုၼ်ႈတႃႇၼႂ်းဝၼ်းမိူဝ်ႈၼႆႉၶႃႈ တူၵ်းမႅၼ်ႈယူႇၼႂ်းဝၼ်းထီႉ 25 လိူၼ်ထူၼ်ႈ 4 ပီ 2026 ၼႆၶႃႈလႄႈ ၼႂ်းတွၼ်ႈဝၼ်းမိူဝ်ႈၼႆႉၵေႃႈ လႆႈႁၢင်ႈႁႅၼ်းၶၢဝ်ႇငၢဝ်းမႃး တေမီးယူႇသွင်ႁူဝ်ၶေႃႈၶၢဝ်ႇသေ တေၶိုၼ်းမႃးသိုပ်ႇတေႃႇတႆႇၶႆႈၼႄပၼ် ႁႂ်ႈပီႈၼွင်ႉၽူႈပၼ်ႁႅင်းၶႃႈ ပေႃးၸၢင်ႈလႆႈႁပ်ႉႁူႉထွမ်ႇငိၼ်းၵႂႃႇၸွမ်းၵၼ်ၼႆၶႃႈဢေႃႈ။ တွၼ်ႈတႃႇၶၢဝ်ႇငၢဝ်းၶႃႈ တီႈဢၼ်လႆႈႁၢင်ႈႁႅၼ်းမႃး သွင်ႁူဝ်ၶေႃႈၶၢဝ်ႇ ၼႂ်းဝၼ်းမိူဝ်ႈၼႆႉၶႃႈ ၶၢဝ်ႇငၢဝ်းႁူဝ်ဢွၼ်တၢင်းသုတ်းၼႆႉ ႁဝ်းၶႃႈမႃးထွမ်ႇငိၼ်းတူၺ်း ၵဵဝ်ႇၵပ်းလူၺ်ႈလွင်ႈဢၼ်ဝႃႈ တႃႇၵႅတ်ႇၶႄ ႁူင်းၵၢၼ်သဵၼ်ႈတၢင်းပၢႆးမၢၵ်ႈမီး ၶွင်မိူင်းၶႄႇၼၼ်ႉ ၸုမ်းသိုၵ်းၵူဝ်းၵၢင်ႉ MNDAA ၶဝ် လႅပ်ႈတေမီးၽႅၼ်တိုၵ်းသိမ်းဢဝ် ဝဵင်းၼမ်ႉတူႈလႄႈတင်း ဝဵင်းၼမ်ႉၶမ်း ၼႂ်းမိုဝ်းၸုမ်းသိုၵ်းပလွင် သိုၵ်းလွႆ TNLA ၼႆဝႆႉၶႃႈဢေႃႈ။ ဢၼ်ၼႆႉၵေႃႈ ႁဝ်းၶႃႈမႃးထွမ်ႇငိၼ်းတူၺ်း ပိူင်ပဵၼ်ၶေႃႈမုၼ်းလၢႆးႁူဝ်ယွႆႈမၼ်းၸွမ်းၵၼ်ၶႃႈ။ ယူႇတီႈဢၼ်ပဵၼ်သိုဝ်ႇၶၢဝ်ႇၶဝ် လႆႈတႅမ်ႈတၢင်ႇၼႄဝႆႉၶႃႈၼေႃႈ။ တႃႇၵႅတ်ႇၶႄ ႁူင်းၵၢၼ်သဵၼ်ႈတၢင်းပၢႆးမၢၵ်ႈမီးၶႄႇလႄႈ တေႃႇလွတ်ႇၵႅတ်ႉၶွင်မိူင်းၶႄႇၼၼ်ႉ ယၢမ်းလဵဝ် သိုၵ်းၵူဝ်းၵၢင်ႉ MNDAA လႅပ်ႈတေမီးၽႅၼ် ၸၢင်ႈတေတိုၵ်းသိမ်းဢဝ် ဝဵင်းၼမ်ႉတူႈလႄႈတင်း ဝဵင်းၼမ်ႉၶမ်း ဝႃႈၼႆဝႆႉၶႃႈ။ ဢိင်ၼိူဝ်မိူင်းၶႄႇ တေၶိုင်ၶိုၼ်းပိုတ်ႇၶိုၼ်း ႁူင်းၵၢၼ်လူင်လႄႈ သဵၼ်ႈတၢင်းၵၢၼ်ပၢႆးမၢၵ်ႈမီးၶဝ် တီႈၼႂ်းၸိုင်ႈတႆးပွတ်းႁွင်ႇ လၢႆလၢႆဢၼ်ၼၼ်ႉ ႁူမ်ႈပႃးတင်း တႃႇဢဝ်ႁူမ်ႇလူမ်ႈၵႅတ်ႇၶႄ ႁူင်းၵၢၼ်ၸိူဝ်းၼႆႉၵူၺ်းဢမ်ႇၵႃး ဢိၵ်ႇပႃး တေႃႇလွတ်ႇၵႅတ်ႉၶဝ် ၸဵမ်ၸိူဝ်းၼႆႉ ယၢမ်းလဵဝ် ၽၢႆႇတၢင်းသိုၵ်းၵူဝ်းၵၢင်ႉ MNDAA ၶဝ်ၼႆႉ မိူၼ်တေလႆႈႁပ်ႉဢဝ်ပုၼ်ႈၽွၼ်းဝႆႉသေ မီးၽႅၼ်ၵၢၼ်ၶိုင်ဢၢၼ်း ၶႂ်ႈတိုၵ်းသိမ်းဢဝ်ၶိုၼ်း ဝဵင်းၼမ်ႉတူႈလႄႈတင်း ဝဵင်းၼမ်ႉၶမ်း ၼႂ်းမိုဝ်းၸုမ်းသိုၵ်းပလွင် TNLA ၶဝ်ၵုမ်းၵမ်ဝႆႉၼၼ်ႉယူႇ ဝႃႈၼႆၶႃႈဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉသေ ယူႇတီႈဢၼ်ပဵၼ်ၵူၼ်းမိူင်း တီႈၼႂ်းၸိုင်ႈတႆးပွတ်းႁွင်ႇ ဢၼ်ႁူႉႁၼ်ၸွမ်းငဝ်းလၢႆး ၼႂ်းပိုၼ်ႉတီႈၼၼ်ႉ လႆႈလၢတ်ႈၼႄတီႈၸုမ်းၶၢဝ်ႇဝႃႈ လႆႈႁူႉၶၢဝ်ႇဝႃႈ ၸုမ်းသိုၵ်းၵူဝ်းၵၢင်ႉ MNDAA ၶဝ်ၼႆႉ မီးဝႆႉၽႅၼ်ၵၢၼ်လူင် တေဢၢၼ်းၶႂ်ႈတိုၵ်းသိမ်းဢဝ်ထႅင်ႈ ဝဵင်းၼမ်ႉတူႈလႄႈတင်း ဝဵင်းၼမ်ႉၶမ်း ၼႂ်းမိုဝ်းသိုၵ်းလွႆ TNLA ၶဝ်လႄႈ သွင်ၸႄႈဝဵင်းၼႆႉၵေႃႈ သမ်ႉပဵၼ်သၢႆတေႃႇလွတ်ႇၵႅတ်ႉၶွင်မိူင်းၶႄႇ ဢၼ်တႄႇဢဝ်လႅၼ်ၶႅၼ်ႇသီႇပေႃႉ တေႃႇပေႃးထိုင် လႅၼ်ၸပ်းမိူင်းၶႄႇမိူင်းတႆးၼၼ်ႉၶႃႈဢေႃႈ ၼႆယူႇတီႈ ၵူၼ်းပိုၼ်ႉတီႈ ဢၼ်ႁူႉႁၼ်ၸွမ်းငဝ်းလၢႆးပွင်ၶၢဝ်ႇ လၢတ်ႈၼႄဝႆႉၼင်ႇၼႆၶႃႈ။ မိူဝ်ႈလဵဝ်ၼႆႉ ဢၼ်ပဵၼ်ၽၢႆႇတၢင်းၸုမ်းသိုၵ်းၵူဝ်းၵၢင်ႉ MNDAA ၶဝ်ၼႆႉ ဢဝ်ႁႅင်းသိုၵ်းတင်းၼမ်သေ ၶဝ်ႈမိပ်ႇႁေႃႈလိုပ်ႈပႅတ်ႈ သိုၵ်းပလွင် TNLA ဢၼ်ပၵ်းဝႆႉယူႇၸွမ်းၼိူဝ်သဵၼ်ႈတၢင်းၼမ်ႉတူႈ လႃႈသဵဝ်ႈ တေႃႇပေႃးထိုင်တၢင်းၽႄမိူင်းယဵၼ် ၸႄႈဝဵင်းသီႇပေႃႉၼၼ်ႉမူတ်းသေ ယၢမ်းလဵဝ် ၽၢႆႇတၢင်းၸုမ်းသိုၵ်းၵူဝ်းၵၢင်ႉ MNDAA ၶဝ် ဢဝ်ဢဵၼ်ႁႅင်းသိုၵ်း ႁွတ်ႈၽႅဝ်ဝႆႉတီႈလႂ်ၵေႃႈ ပူၵ်းၸွမ်ပိဝ်ၶဝ်ဝႆႉတီႈၼၼ်ႈၵမ်းသိုဝ်ႈ ဝႃႈၼင်ႇၼႆၶႃႈဢေႃႈ။ တေႃႈလဵဝ်ၼႆႉ တီႈတၢင်းထုင်ႉမိူင်းယဵၼ်ၼႆႉ ၸုမ်းသိုၵ်းၵူဝ်းၵၢင်ႉ MNDAA ၶဝ် ၶီႇၵႃးၶဝ်ႈၶဝ်ႈဢွၵ်ႇဢွၵ်ႇ လတ်းၽၢၼ်ႇၵႂႃႇမႃးယူႇသေတႃႉၵေႃႈ ဢၼ်ပဵၼ်ၸုမ်းသိုၵ်းလွႆ TNLA ၶဝ်ၼႆႉ ဢမ်ႇႁတ်းႁႄႉႁၢမ်ႈၶတ်းၶႂၢင်ဢီႈသင်။ ၽၢႆႇတၢင်းသိုၵ်းလွႆ TNLA ၶဝ် ၵႃႈလႆႈပိုတ်ႇပၼ်ၵဵတ်ႉလၢၼ်ႇ ႁႂ်ႈသိုၵ်းၵူဝ်းၵၢင်ႉ MNDAA ၶဝ် လတ်းၽၢၼ်ႇၵႂႃႇမႃး ၼင်ႇလွတ်ႈလွတ်ႈလႅဝ်းလႅဝ်းၼၼ်ႉယူႇ ဝႃႈၼႆၶႃႈဢေႃႈ။ တီႈၼႂ်းထုင်ႉမိူင်းယဵၼ် တၢင်းပွတ်းဝၢၼ်ႈၸၢမ် ပၢင်လူင်ၸိူဝ်းၼႆႉ ၽၢႆႇတၢင်းၸုမ်းသိုၵ်းတႆးၵေႃႈ တိုၵ်ႉၵဵပ်းၸူႉႁွမ်ႁႅင်းသိုၵ်းလႄႈ ၵဵပ်းသိုၵ်းႁူဝ်ႁိူၼ်းၸႅၼ်ႇဝႆႉယူႇ။ ၽၢႆႇတၢင်းသိုၵ်းတၢင်ႇမူႇတၢင်ႇၸုမ်းၵေႃႈ ယွၼ်းၶဝ်ႈယွၼ်းငိုၼ်း ၵဵပ်းတီႈၵူၼ်းမိူင်းဝႆႉလႄႈ ယိင်ႈၶႅၼ်းႁဵတ်းႁႂ်ႈၵူၼ်းမိူင်းၼႂ်းပိုၼ်ႉတီႈၶဝ် ယူႇယၢပ်ႇၵိၼ်းၶၼ်ၸႂ်ဝႆႉ လႆႈႁူႉၼင်ႇၼႆၶႃႈဢေႃႈ။ ၽၢႆႇတၢင်းသိုၵ်းမၢၼ်ႈၶဝ်ၵေႃႈ လၵ်ႉလွမ်ပွႆႇၶၢဝ်ႇလၢတ်ႈတီႈၵူၼ်းမိူင်း တီႈတၢင်းဝဵင်းၼမ်ႉတူႈဝႆႉဝႃႈ ၸုမ်းသိုၵ်းပလွင် TNLA ၶဝ်ၼႆႉ ၼွၵ်ႈလိူဝ်သေဝဵင်းၼမ်ႉသၼ်ႇ ဝဵင်းမၢၼ်ႈတူင်ႈယဝ်ႉ တိုၼ်းတေဢမ်ႇပၼ်ၶဝ်ယူႇ လိူဝ်သေဝၢင်းၶိူင်ႈ ၶဝ်ဢမ်ႇမီးသဵၼ်ႈတၢင်းတႃႇလိူၵ်ႈသင်ယဝ်ႉၼႆ ၽၢႆႇတၢင်းၵူၼ်းဝၢၼ်ႈၵူၼ်းမိူင်း လႆႈငိၼ်းၶၢဝ်ႇငၢဝ်းဝွင်းဝႅင်းဝႆႉၸိူင်ႉၼႆၵေႃႈမီး ဝႃႈၼင်ႇၼႆၶႃႈဢေႃႈ။ ပေႃးတေၶၢတ်ႈလၢမ်းတူၺ်းတႄႉၵေႃႈ လွင်ႈဢၼ်ၸုမ်းသိုၵ်းၵူဝ်းၵၢင်ႉ MNDAA ၶဝ် လႆႈတေႃႉဢဝ်ဢဵၼ်ႁႅင်းသိုၵ်းၶဝ် 500-600 ၽႅဝ်မႃးတၢင်းထုင်ႉမိူင်းယဵၼ် ၸႄႈဝဵင်းၼမ်ႉတူႈၸိူဝ်းၼႆႉ သမ်ႉပေႃးတဵမ်ၵႂႃႇမူတ်းလႄႈ မိူၼ်တေမီးၽႅၼ်ၵၢၼ်လူင်သေဢၼ်ဢၼ် ၵူႈပွၵ်ႈၼႆႉ ဢမ်ႇတွၼ်ႉႁၼ်ၶဝ်မႃးႁွတ်ႈပွတ်းသၢႆၼႆႉသေပွၵ်ႈၼႆ ယူႇတီႈၵူၼ်းပိုၼ်ႉတီႈၵေႃႈ ဢွၼ်ၵၼ်လၢတ်ႈၼႄဝႆႉၼင်ႇၼႆၶႃႈဢေႃႈ။ ဢၼ်ပဵၼ်ၸုမ်းသိုၵ်းပလွင် TNLA ၶဝ် ဢၼ်ပၵ်းဝႆႉယူႇတီႈဝဵင်းၼမ်ႉတူႈၼၼ်ႉတႄႉဝႃႈ ပေႃးပဵၼ်သိုၵ်းမၢၼ်ႈတႄႉၵေႃႈ တိုၼ်းဢမ်ႇပၼ်လတ်းၽၢၼ်ႇၵႂႃႇမႃး။ ၵူၺ်းၵႃႈ ပေႃးပဵၼ်သိုၵ်းၵူဝ်းၵၢင်ႉ MNDAA ၶဝ်ၼႆႉ မီးဝႆႉၸုမ်းသိုၵ်းဝႃႉ UWSA လႄႈ မိူင်းၶႄႇ ယူႇၽၢႆႇလင်ၶဝ်သေ ယႃႇဢမ်ႇလွတ်ႈလႆႈၼၼ်ႉ တိုၼ်းတေလႆႈထွႆပၼ်ၶဝ်ၼႆ ယူႇတီႈဢၼ်ပဵၼ်လႅင်ႇၶၢဝ်ႇ တီႈၼႂ်းၸိုင်ႈတႆးပွတ်းႁွင်ႇၵေႃႉၼိုင်ႈၵေႃႈ လႆႈလၢတ်ႈၼႄတီႈသိုဝ်ႇၶၢဝ်ႇငဝ်းလႅင်းႁုင်ႈမႂ်ႇဝႆႉၼင်ႇၼႆၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လႆႈႁပ်ႉႁူႉၸွမ်းၶေႃႈမုၼ်းၶၢဝ်ႇငၢဝ်း တီႈဢၼ်ငဝ်းလႅင်းႁုင်ႈမႂ်ႇတႅမ်ႈတၢင်ႇဝႆႉ မီးၼင်ႇၼႆၶႃႈဢေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေ ႁဝ်းၶႃႈၶိုၼ်းမႃးသိုပ်ႇထွမ်ႇငိၼ်းတူၺ်းထႅင်ႈ ၶၢဝ်ႇငၢဝ်းႁူဝ်ၼိုင်ႈၶႃႈ။ ဢၼ်ၼႆႉတႄႉၵေႃႈ တေပဵၼ်ၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈလွင်ႈ ၵၢၼ်တူင်ႉၼိုင်သိုၵ်းတႆး SSPP ၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ဝၼ်းၵေႃႇတင်ႈ မိူဝ်ႈၼႂ်းဝၼ်းထီႉ 24 လိူၼ်ထူၼ်ႈ 4 ပီ 2026 မိူဝ်ႈဝႃးၼႆႉၶႃႈ ပဵၼ်ဝၼ်းၵေႃႇတင်ႈသိုၵ်းတႆး SSA ၶွပ်ႈတဵမ်မႃး 62 ပီၼႆၶႃႈဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉသေ ၽၢႆႇတၢင်းပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA မီးၵၢၼ်တူင်ႉၼိုင်ဝႆႉၸိူင်ႉႁိုဝ်ၽွင်ႈ ဢၼ်ဝႃႈၼၼ်ႉ ႁဝ်းၶႃႈမႃးထွမ်ႇငိၼ်းတူၺ်း ပိူင်ပဵၼ်ၶေႃႈမုၼ်းမၼ်းၸွမ်းၵၼ်ၶႃႈ။ မိူဝ်ႈဝႃးတူၵ်းမႅၼ်ႈၼႂ်းဝၼ်းထီႉ 24 လိူၼ်ထူၼ်ႈ 4 ပီ 2026 တူၵ်းမႅၼ်ႈဝၼ်းၵေႃႇတင်ႈတပ်ႉသိုၵ်းၸိုင်ႈတႆး SSA ၶွပ်ႈတဵမ် 62 ပီ ငဝ်ႈငုၼ်းပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA လႆႈၸတ်းႁဵတ်းပၢင်ၵႅဝ်ႈတီႈငဝ်ႈတပ်ႉသိုၵ်း 989 တပ်ႉငဝ်ႈသိုၵ်း 748 တပ်ႉငဝ်ႈသိုၵ်း 969 ယူႇလၢႆလၢႆတီႈ မီးၵူၼ်းၶဝ်ႈႁူမ်ႈ 1700 ၵေႃႉ ဝႃႈၼင်ႇၼႆၶႃႈ။ တပ်ႉသိုၵ်းၸိုင်ႈတႆးၼႆႉ တိုၼ်းဢမ်ႇၸႂ်ႈၸုမ်းဢၼ်သုၵ်ႉယုင်ႈဢူၼ်ၵဝ်း၊ တိုၼ်းဢမ်ႇၸႂ်ႈၸုမ်းဢၼ်ႁၼ်ၵၢၼ်ၸိူဝ်ႉၸၢတ်ႈတိုၼ်ႈၵႅပ်ႈ၊ တိုၼ်းဢမ်ႇၸႂ်ႈၸုမ်းမိူၵ်ႈမႂ်ႈႁၢႆႉလိူင်ႇ ၶႂ်ႈယိပ်းၵွင်ႈၵၢင်ႇသေလႄႈ တဵၵ်းတဵင်ပေႉၵိၼ်လူလၢႆၵၼ်ၼၼ်ႉလႃးလႃးၼႆ ယူႇတီႈၽၢႆႇတၢင်းပႃႇတီႇမႂ်ႇသုင်ၸိုင်ႈတႆး SSPP/SSA ပိုၼ်ပၢၵ်ႇလၢတ်ႈဢွၵ်ႇဝႆႉၼင်ႇၼႆၼႆၶႃႈဢေႃႈ။ ပၢင်ၵႅဝ်ႈဝၼ်းၵိူတ်ႇတပ်ႉသိုၵ်းၸိုင်ႈတႆးၼႆႉ မိူဝ်ႈၼႂ်းပီ 2024 ၼၼ်ႉ လႆႈၸတ်းႁဵတ်းတီႈငဝ်ႈငုၼ်းဝၢၼ်ႈႁႆး မီးပႃးတင်းၸွမ်သိုၵ်းလူင်ပၢင်ႇၾႃႉ ႁူဝ်ပဝ်ႈလူင်ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA ၶဝ်ႈႁူမ်ႈမွၵ်ႇလၢတ်ႈၶေႃႈၵႂၢမ်းပႃး။ တီႈၼႂ်းပီ 2025 ၵေႃႈ လႆႈၸတ်းႁဵတ်းတီႈငဝ်ႈငုၼ်းသေတႃႉ ဢမ်ႇလႆႈႁၼ်ႁူဝ်ပဝ်ႈလူင်ပႃႇတီႇမႂ်ႇသုင်ၸိုင်ႈတႆး SSPP ၶဝ်ႈႁူမ်ႈပႃးၸွမ်း ဝႃႈၼင်ႇၼႆ။ ထိုင်မႃးၼႂ်းပီ 2026 ဝၼ်းၵိူတ်ႇတပ်ႉသိုၵ်းၸိုင်ႈတႆး ၶွပ်ႈတဵမ် 62 ပီတႄႉ တီႈငဝ်ႈငုၼ်းဝၢၼ်ႈႁႆး ဢမ်ႇလႆႈၸတ်းႁဵတ်းပၢင်ၵႅဝ်ႈယႂ်ႇလူင်သေ ၸတ်းႁဵတ်းလူႇတၢၼ်းၵၢပ်ႈသွမ်းၼႂ် သွမ်းဝၼ်းတီႈသင်ႇၶၸဝ်ႈၼႂ်းပိုၼ်ႉတီႈ ႁႂ်ႈပဵၼ်တီႈမၢႆတွင်းၵူၺ်း ဝႃႈၼင်ႇၼႆယူႇၶႃႈဢေႃႈ။ တပ်ႉသိုၵ်းၸိုင်ႈတႆး SSA ၼႆႉ ၸဝ်ႈၼွႆႉသေႃးယၼ်ႇတႃႉ ဢွၼ်ႁူဝ်ၵေႃႇတင်ႈပဵၼ်မႃး မိူဝ်ႈၼႂ်းပီ 1958 လိူၼ်မေႇ ဝၼ်းထီႉ 21 ၼၼ်ႉသေလႄႈ တင်ႈမႃးၸုမ်းလုၵ်ႉၽိုၼ်ႉတပ်ႉသိုၵ်းၸိုင်ႈတႆး ဝၢႆးၼၼ်ႉပဵၼ်ဝႆႉလၢႆမူႇလၢႆၸုမ်းလႄႈ ထိုင်မႃးၼႂ်းပီ 1964 လိူၼ်ဢေႇပရႄႇ ဝၼ်းထီႉ 24 ၼၼ်ႉ ၸဝ်ႈမႄႈၼၢင်းႁိူၼ်းၶမ်း ၵေႃႉပဵၼ် ၼၢင်းၶၢင်းႁူဝ် မႁႃႇတေႇဝီႇ ၸဝ်ႈၾႃႉလူင် ၸဝ်ႈသူၺ်ႇတႅၵ်ႈ ၸွမ်ၸိုင်ႈၵေႃႉႁႅၵ်ႈမိူင်းႁူမ်ႈတုမ် လႆႈဢွၼ်ႁူဝ်သေ ၶွတ်ႇၽွတ်ႈပဵၼ်မႃး တပ်ႉသိုၵ်းၸိုင်ႈတႆး SSA Shan State Army ပဵၼ်ဢၼ်လဵဝ် ဝႃႈၼင်ႇၼႆၶႃႈဢေႃႈ။ ယၢမ်းလဵဝ်တႄႉၵေႃႈ ၶိုၼ်းပဵၼ်ၵႂႃႇသွင်မူႇသွင်ၸုမ်း မိူၼ်ၼင်ႇ ၶွင်ႇသီႇၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA လႄႈ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA ယင်းပႆႇႁူမ်ႈႁွမ်းၵၼ်ၶိုၼ်းလႆႈ ဝႃႈၼင်ႇၼႆၶႃႈဢေႃႈ။ ဢၼ်ၼႆႉၵေႃႈ လႆႈႁပ်ႉႁူႉၸွမ်းၶေႃႈမုၼ်းၶၢဝ်ႇငၢဝ်းတီႈ ဝႅပ်ႉသၢႆႉၸုမ်းၶၢဝ်ႇၽူႈတွႆႇႁွၵ်ႈ တႅမ်ႈတၢင်ႇၼႄဝႆႉ မီးၼင်ႇၼႆၶႃႈ။ ပုၼ်ႈတႃႇၶၢဝ်ႇငၢဝ်းၶႃႈ ၼႂ်းတွၼ်ႈဝၼ်းမိူဝ်ႈၼႆႉ တီႈဢၼ်လႆႈမႃးတေႃႇတႆႇၶႆႈၼႄပၼ် ပီႈၼွင်ႉၽူႈပၼ်ႁႅင်းၶဝ်ၼၼ်ႉၵေႃႈ တေမီးယူႇသွင်ႁူဝ်ၶေႃႈၶၢဝ်ႇၼင်ႇၼႆၶႃႈဢေႃႈ။ ယိၼ်းၸူမ်းၶွပ်ႈၸႂ်တီႈပီႈၼွင်ႉၽူႈပၼ်ႁႅင်း ထွမ်ႇငိၼ်းတီႈၼႂ်းတွၼ်ႈၶၢဝ်ႇငၢဝ်းၶႃႈ ဝၼ်းမိူဝ်ႈၼႆႉ ၵူႈၵေႃႉၵူႈၵူၼ်း တင်းမူတ်းတင်းသဵင်ႈယူႇၶႃႈ။ မႂ်ႇသုင်ၶႃႈ။